ၸိုဝ်ႈမႄႈ ပႃႉၶမ်းၸိင်ႇ ဝၼ်းၵိူတ်ႇ 13 ဝၼ်း 2 လိူၼ် 1968 တီႈယူႇ ပွၵ်ႉၵၢတ်ႇယၢဝ်း ဝဵင်းသႅၼ်ဝီ ၸၼ်ႉလိၵ်ႈ ႁပ်ႉၶူးပၢႆးပိုၼ်း 1995 လႃႈႁိူၼ်း လၢင်းထူၺ်းလိုၼ်း တူဝ်ထူပ်းလႃႈၵၢၼ် ၸုမ်းဢေႃးၵႅတ်ႉသတႃႇ 1999 2000 ၽၢႆႇလိူင်ႈ လုမ်းလၢၼ်ႇမၵ်းမၼ်ႈ ပၢႆးပိင်ႇၺႃႇ 2 ပီ 2001 တေႃႇ 2012 လႆႈၸွႆႈထႅမ် ၸုမ်းၽၢႆႇပၢႆးၵႅတ်ႇၶႄ လုၵ်ႈဢွၼ်ႇ မႃးမီးၶၢဝ်းတၢင်း 11 ပီ လႆႈၸွႆႈ PSI 1 ပီ လႆႈၸွႆႈလႃႈၵၢၼ်တႆး လႆႈပဵၼ်ၶူးမေႃသွၼ် လိၵ်ႈလၢႆးပၢႆး လိၵ်ႈလၢႆးတႆးမႃး 1985 တေႃႇထိုင်ယၢမ်းလဵဝ် ယၢမ်ႈႁဵၼ်းဢွၵ်ႇ ဝွၵ်းလုၵ်ႈဢွၼ်ႇမၢႆၼိုင်ႈ ယၢမ်းလဵဝ်ၸွမ်း ပူင်သွၼ်လိၵ်ႈလၢႆးတႆး ပၢင်ၽိုၵ်းၽွၼ်ႉ ၵူႈတီႈၵူႈတၢင်း ၸွမ်းလုင်းၸၢႆးၾႃႉႁဝ်း မီးၼင်ႇၼႆၼႆ ႁဝ်းၶႃႈလႆႈႁပ်ႉထိုင် ၶူးပူင်သွၼ် ၸၢႆးဢူႇၶမ်းႁဝ်းၶႃႈ မႃးတၢၼ်ႈၶႆႈလွင်ႈပၢႆးႁူႉတၢင်းႁၼ် ၼႃႈၵၢၼ်ပၢႆးၶိုၼ်ႈယႂ်ႇႁဝ်းၶႃႈသေၵမ်းၼႆၶႃႈ။ မႂ်ႇသုင်ၶႃႈ။ ဢွၼ်တၢင်းသုတ်း ဝႆႈသႃၼပ်ႉယမ်ထိုင် ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၸဝ်ႈၶဝ် ဢွၼ်တၢင်းသုတ်းၼႆၶႃႈဢေႃႈ။ သိုပ်ႇသေလႄႈ ၼပ်ႉယမ်ထိုင် ပေႃႈၸႄႈမႄႈဝဵင်း ၽူႈယႂ်ႇၵူၼ်းလူင် ၵေႃလိၵ်ႈလၢႆးလႄႈ ၽိင်ႈငႄႈတႆး ၵူႈတီႈၵူႈလႅၼ် ၵူႈမိူင်း ဢိူင်ႇထုင်ႉမၢဝ်းႁဝ်းၶႃႈ တင်းသဵင်ႈလႄႈသင် ႁႂ်ႈမီးလွင်ႈမႂ်ႇသုင် ၵတ်းယဵၼ်တဵမ်တူဝ်ၸႂ်သေၵမ်းၼႆ ယွၼ်းတုင်းတၵ်ႉဢွၼ်တၢင်းၼႆၶႃႈ။ ၸိုဝ်ႈၶႃႈပဵၼ် ၸၢႆးဢူးၶမ်းၼႆၶႃႈ။ ၸႃႇတိတႄႉ ပဵၼ်တၢင်းၸႄႈဝဵင်းၵျွၵ်ႉမႄးၶႃႈ။ သမ်ႉမႃးႁဵတ်းၵၢၼ်ၸွမ်း လွင်ႈၵၢၼ်ၽၢႆႇပုၵ်းပွင်လုၵ်ႈဢွၼ်ႇ ၼႂ်းမူႇၸေႊ ၼမ်ႉၶမ်း ၼမ်ႉၽၵ်းၵႃ သႅၼ်ဝီ ၸိူဝ်းၼႆႉႁႄလႄႈ ဢိင်ၼိူဝ်ၵၢၼ်ၼႆႉႁႄလႄႈ ၶႃႈၵေႃႈလႆႈမႃးယူႇဝႆႉတီႈဝဵင်းသႅၼ်ဝီ ယၢမ်းလဵဝ်ၼႆႉၶႃႈ။ ဢၼ်ၶႃႈတေမႃးတၢၼ်ႈၶႆႈ လွင်ႈပၢႆးႁူႉႁၼ်ၼႆႉတႄႉ ၵွပ်ႈဝႃႈ ယၢမ်ႈႁဵတ်းၵၢၼ်ၽၢႆႇပုၵ်းပွင်လုၵ်ႈဢွၼ်ႇလႄႈ ၵၢၼ်မုၼ်းလႅင်းၶိုၼ်ႈယႂ်ႇတႃႇၵူၼ်းမိူင်းၼႆလႄႈ ဢိင်ၼိူဝ်ၵၢၼ်ဢၼ်ၶႃႈလႆႈမီးတူဝ်ထူပ်းလႄႈသင် လႆႈႁူႉႁၼ် လႆႈသွၼ်မႃးလႄႈသင်ၼႆ ဢဝ်တူဝ်ထူပ်းလႄႈ တင်းဢၼ်လႆႈပူင်သွၼ်မႃး ဢၼ်လႆႈႁူႉႁၼ်မႃးၸိူဝ်းၼႆႉလႄႈ တေဢဝ်ၼႆႉႁႄလႄႈ သိုပ်ႇၶႆႈတၢၼ်ႈၼႄပၼ် ပီႈၼွင်ႉႁဝ်းၶႃႈတင်းသဵင်ႈၼႆၶႃႈဢေႃႈ။ ပေႃးၼႆ ၵၢၼ်ပုၵ်းပွင်လွင်ႈလုၵ်ႈဢွၼ်ႇႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်ၵႂႃႇမိူဝ်းၼႃႈၼႆႉ မၼ်းပဵၼ်ၵၢၼ်လမ်ႇလွင်ႈတႃႇႁဝ်းၶႃႈၵူႈၵေႃႉၼႆ ၽႂ်ၵေႃႈဢမ်ႇထဵင်လႆႈၶႃႈ။ ႁဝ်းၶႃႈသမ်ႉယိူင်းဢၢၼ်း လွင်ႈဝႃႈၶိုၼ်ႈယႂ်ႇမႂ်ႇသုင် ၼႂ်းပၢင်ပွႆးလႄႈသင် ၼႂ်းတီႈလႂ် ဢၼ်ႁဵတ်းၵၢၼ် ပီႈၼွင်ႉႁႂ်ႈၸၢဝ်းၶိူဝ်းၶိုၼ်ႈယႂ်ႇလႄႈသင်ၸိူဝ်းၼႆႉ လွင်ႈဝႃႈတူင်ႉတၵ်ႉၵၼ် ၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၼႆႉ ဢွၼ်ၵၼ်ဝႃႈယူႇၵူႈၵေႃႉ။ ၵူၺ်းၵႃႈ လွင်ႈဝႃႈမၼ်းပဵၼ်ၶိုၼ်ႈယႂ်ႇမႂ်ႇသုင်ယူႇတႄႉႁႃႉ ႁဝ်းၶႃႈတေလႆႈႁဵတ်းတူဝ်ထူပ်းတႃႁၼ်ၸိူင်ႉႁိုဝ်ၼႆ ဢၼ်ၼႆႉတႄႉ မၼ်းတေလမ်ႇလွင်ႈၵႂႃႇ တႃႇပီႈၼွင်ႉၸၢဝ်းၶိူဝ်းႁဝ်းၶႃႈတင်းသဵင်ႈၼႆ ၶႃႈတေဢဝ်ဢၼ်ၼႆႉႁႄလႄႈ တေသိုပ်ႇၶႆႈၼႄၵႂႃႇၼႆၶႃႈ။ ဢၼ်ၼႂ်းၵၢၼ်ၶႃႈ လႆႈႁူပ်ႉႁၼ်မႃးၼၼ်ႉတႄႉ မိူၼ်ၼင်ႇလွင်ႈၶိုၼ်ႈယႂ်ႇမႂ်ႇသုင် ၶႃႈတႄႉ ၶႂ်ႈႁႂ်ႈဝႃႈပဵၼ် မုၼ်းလႅင်းၶိုၼ်ႈယႂ်ႇၼႆ တေဢဝ်ၶေႃႈၵႂၢမ်းၼႆႉႁႄ ၸႂ်ႉတိုဝ်းတူၺ်းၼႆၶႃႈ။ ၵွပ်ႈသင်လႄႈဝႃႈၼႆၼႆႉ ၶိုၼ်ႈယႂ်ႇမႂ်ႇသုင် ဢွၼ်ၵၼ်ဝႃႈယူႇသေတႃႉၵေႃႈ ၼႆႉၵေႃႈဢမ်ႇၽိတ်းၼင်ႇၵဝ်ႇ။ လွင်ႈဝႃႈမုၼ်းလႅင်းၶိုၼ်ႈယႂ်ႇ ပွင်ႇဝႃႈၶိုၼ်ႈယႂ်ႇမႂ်ႇသုင် ၽၢႆႇဢင်းၵိတ်ႉၶဝ်ဝႃႈတႄႉ development ၽၢႆႇမၢၼ်ႈၼႆႉ ၶဝ်ဝႃႈ ဖွံ့ဖြိုးရေး ၶႃႈၼေႃႈ။ ပေႃးၼႆ ၶေႃႈၵႂၢမ်းလူင်ၸိူဝ်းၼႆႉ ဢၼ်ႁဝ်းၶႃႈတေၸႂ်ႉတိုဝ်းၵႂႃႇ ပေႃးဝႃႈပွင်ႇၸႂ်ဝႃႈ ၶိုၼ်ႈယႂ်ႇမႂ်ႇသုင်ယူႇၼႆၵေႃႈ မၼ်းထိုင်တီႈယူႇၶႃႈ။ ၶႃႈတေၶႂ်ႈဝႃႈ မုၼ်းလႅင်းၶိုၼ်ႈယႂ်ႇ လွင်ႈမုၼ်းလႅင်းၶိုၼ်ႈယႂ်ႇ မုၼ်းဢၼ်ဝႃႈၼၼ်ႉ ပွင်ႇဝႃႈမၼ်းပဵၼ်ဢွၵ်ႇမႂ်ႇမႃး ဢမ်ႇမီးႁႄလႄႈ ႁဵတ်းပဵၼ်ဢၼ်ဢွၵ်ႇမႂ်ႇမႃး သမ်ႉပဵၼ်ၸၼ်ႉသုင်မႃး ႁွင်ႉဝႃႈမုၼ်း။ မိူၼ်ၼင်ႇၶဝ်ႈ ပဵၼ်ၶဝ်ႈလၢႆလၢႆယဝ်ႉႁႄလႄႈ ႁဵတ်းႁႂ်ႈၸၼ်ႉသုင်မႃးၼႆ ႁႂ်ႈပေႃးမီးဢၢႆႁွမ်ႁႄလႄႈ လီၵိၼ်မႃး ႁွင်ႉဝႃႈၶဝ်ႈမုၼ်း။ ပေႃးၼႆ ၶဝ်ႈမုၼ်းၼႆ ပွင်ႇဝႃႈ လုၵ်ႉတီႈၶဝ်ႈႁႄပဵၼ်မႃး ၸၼ်ႉသုင်မႃး ပဵၼ်ဢၼ်မႂ်ႇမႃး ပွင်ႇဝႃႈၸိူင်ႉၼၼ်ၶႃႈ။ လႅင်းဢၼ်ဝႃႈၼႆႉတႄႉ မၼ်းပဵၼ်ဢၼ်ႁၼ်ၸႅင်ႈလႅင်းလီ လုၵ်ႉတီႈလပ်းသိင်ႇႁႄလႄႈ ဢမ်ႇႁၼ်သင်ႁႄလႄႈ ႁဵတ်းႁႂ်ႈႁၼ်မႃး ႁၼ်ၸႅင်ႈလႅင်းလီ။ ပေႃးၼႆ မုၼ်းလႅင်းဢၼ်ဝႃႈၼၼ်ႉ ပွင်ႇဝႃႈ လုၵ်ႉတီႈဢၼ်ဢမ်ႇမီးႁႄ ႁဵတ်းႁႂ်ႈမီးဢွၵ်ႇမႂ်ႇမႃးႁႄလႄႈ ၸၼ်ႉသုင်မႃး ႁၼ်ၸႅင်ႈလႅင်းလီၵႂႃႇ ပွင်ႇဝႃႈၸိူင်ႉၼၼ်။ ၵွပ်ႈၼၼ်လႄႈ လွင်ႈဝႃႈ မုၼ်လႅင်းၶိုၼ်ႈယႂ်ႇ ဢၼ်ဝႃႈၼႆႉ မၼ်းပဵၼ်ၵႂၢမ်းဢၼ်ၸၼ်ႉသုင် ႁဵတ်းႁႂ်ႈၸိူဝ်ႉၶိူဝ်းၸဝ်ႈၵဝ်ႇ ဢွၵ်ႇမႂ်ႇၸၼ်ႉသုင်မႃးႁေလႄႈ ႁႂ်ႈလႆႈႁၼ်ၸႅင်ႈလႅင်းလီၵႂႃႇၼႆ တေလႆႈဝႃႈၼၼ်ၶႃႈ။ ယိူင်းဢၢၼ်းဢၼ်ႁဝ်းၶႃႈ ၶႂ်ႈပဵၼ်လွင်ႈမုၼ်လႅင်းၶိုၼ်ႈယႂ်ႇ ဢၼ်ဝႃႈၼၼ်ႉ တႃႇၼႂ်းၸိူဝ်ႉၶိူဝ်းၸဝ်ႈၵဝ်ႇ ပီႈၼွင်ႉၸဝ်ႈၵဝ်ႇ ႁဝ်းၶႃႈၼႆႉတႄႉ မၼ်းတေလႆႈႁဵတ်းၵၢၼ်မၼ်းၶႃႈ။ ဝႃႈဢဝ်ပၢႆသူပ်းပၢႆၵႂၢမ်းတႄႉ ဢမ်ႇပဵၼ်ၵၢၼ်ၶႃႈ။ တေလႆႈႁဵတ်းတူဝ်ထူပ်းတႃႁၼ်တႄႉတႄႉ။ ပေႃးၼႆ ဢၼ်ႁဝ်းၶႃႈ မိူဝ်ႈၵၢင်ၼႂ် လုင်းၸၢႆးပၢၼ်းႁဝ်းၶႃႈၵေႃႈဝႃႈၵႂႃႇၼေႃႈ၊ လွင်ႈလိၵ်ႈလၢႆးၸဝ်ႈၵဝ်ႇ ၸိူဝ်ႉၶိူဝ်းၸဝ်ႈၵဝ်ႇ ၽိင်ႈငႄႈၸဝ်ႈၵဝ်ႇၼႆႉ မၼ်းယူႇၽၢႆႇၸုတ်ႈယွမ်းဝႆႉ သုမ်းဝႆႉ။ ပေႃးၼႆ ဝၢၼ်ႈမိူင်းႁဝ်းၶႃႈ ဢမ်ႇၶိုၼ်ႈယႂ်ႇႁႃႉၼႆ တေလႆႈဝႃႈၼႆ ပႆႇၶိုၼ်ႈယႂ်ႇၶႃႈ။ ဢၼ်ပႆႇၶိုၼ်ႈယႂ်ႇၼႆႉ ႁဵတ်းႁႂ်ႈမုၼ်လႅင်းၶိုၼ်ႈယႂ်ႇမႃးၼႆၵေႃႈ ပဵၼ်ယိူင်းဢၢၼ်းလူင်ႁဝ်းၶႃႈ။ ပေႃးၼႆ ႁဝ်းၶႃႈၶိုၼ်းမႃးတူၺ်း ၵွပ်ႈပႆႇၶိုၼ်ႈယႂ်ႇၼႆ ပႆႇမီးလွင်ႈဢွၼ်ႁူဝ်လီလီ၊ ၽူႈဢွၼ်ႁူဝ်လီႁဝ်းၶႃႈၼႆႉ ဢမ်ႇပႆႇမီးတဵမ်ထူၼ်ႈ။ ပေႃးၼႆ ႁဝ်းၶႃႈလူဝ်ႇမီးၽူႈဢွၼ်ႁူဝ်လီ။ ၽူႈဢွၼ်ႁူဝ်လီဢၼ်ဝႃႈၼၼ်ႉ မၼ်းတိုၵ်ႉဢေႇမၢင်ဝႆႉလႄႈ တႃႇတေမီးၼမ်တိူဝ်းမႃးၼၼ်ႉ တေႃႈလဵဝ် ႁဝ်းၶႃႈတေလႆႈပူၵ်းပွင်ပၼ်ၼႂ်းၵႄႈလုၵ်ႈဢွၼ်ႇမိူဝ်ႈၼႆႉၶႃႈ။ လုၵ်ႈဢွၼ်ႇမိူဝ်ႈၼႆႉ တေပဵၼ်ၵူၼ်းလူင်ၵႂႃႇမိူဝ်းၼႃႈ။ ၵွပ်ႈၼၼ်လႄႈ တႃႇတေပူၵ်းပွင်ပၼ်လုၵ်ႈဢွၼ်ႇ ႁႂ်ႈပေႃးၶိုၼ်ႈယႂ်ႇမုၼ်လႅင်းၵႂႃႇမိူဝ်းၼႃႈၼၼ်ႉ မီးတီႈပေႃႈမႄႈမိူဝ်ႈၼႆႉၶႃႈ။ ပေႃႈၼုမ်ႇမႄႈၼုမ်ႇမိူဝ်ႈၼႆႉလႄႈ ပဵၼ်ဢဵၼ်ႁႅင်းလူင် ဢၼ်တေသိုဝ်ႈတၢင်းပၼ် ႁႂ်ႈလုၵ်ႈဢွၼ်ႇႁဝ်းၶႃႈ တေပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ပဵၼ်ၽူႈဢွၼ်ႁူဝ် ဢၼ်ႁဵတ်းႁႂ်ႈမုၼ်လႅင်းၶိုၼ်ႈယႂ်ႇ တႃႇဝၼ်းတႃႇမိူဝ်းၼႃႈၼႆႉ ပဵၼ်ၵၢၼ်လမ်ႇလွင်ႈလူင်တႄႉတႄႉၼႆၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်း လွင်ႈဝႃႈဢွၼ်ႁူဝ် ဢၼ်ဝႃႈၼၼ်ႉ ၼႂ်းလွင်ႈဢွၼ်ႁူဝ်ၵူႈလၢႆးဢၼ်ၼၼ်ႉ ႁဝ်းၶႃႈလႆႈမႃးႁၼ် မီးဝႆႉသီႇဢၼ်ၶႃႈ။ ၽူႈဢွၼ်ႁူဝ်လီ ႁႂ်ႈပေႃးၵိူတ်ႇလဵင်ႉလႆႈမႃးၼၼ်ႉ လမ်ႇလွင်ႈ။ ပေႃးၼႆ ႁဝ်းၶႃႈၶိုၼ်းမႃးတူၺ်း လွင်ႈဢွၼ်ႁူဝ်တင်းလၢႆၼႆႉ မီးဝႆႉသီႇမဵဝ်းသီႇဢၼ်။ မၢႆၼိုင်ႈ လွင်ႈဢွၼ်ႁူဝ်ၼႆႉ ပွင်ႇဝႃႈ လုၵ်ႉတၢင်းၼိူဝ်ႁေ ၸီႉသင်ႇဢွၼ်ႁူဝ်ဝႆႉၶႃႈ။ ဢဝ်ၽူႈဢွၼ်ႁူဝ်ၵေႃႉၼိုင်ႈႁေလႄႈ လုၵ်ႉတၢင်းၼိူဝ် ပၼ်ၶေႃႈပူင်လူင်းမႃးႁေလႄႈ ၽူႈၶဝ်ႈၸုမ်းၶဝ်လႆႈႁဵတ်းၸွမ်းၼၼ်ႉ ႁွင်ႉဝႃႈ လုၵ်ႉတၢင်းၼိူဝ်ၸီႉသင်ႇႁေလႄႈ လႆႈႁဵတ်းၸွမ်းၼၼ်ႉ။ ပေႃးၼၼ် ၽူႈၶဝ်ႈၸုမ်းၶဝ် ပဵၼ်ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉသမ်ႉ ဢမ်ႇႁူႉဢမ်ႇႁၼ်သေလႄႈ လႆႈဢဝ်ၶေႃႈၸီႉသင်ႇတၢင်းၼိူဝ်ႁေလႄႈ ပေႃးႁွင်ႉၵေႃႈလူဝ်ႇၵႂႃႇ၊ ပေႃးၸႂ်ႉၵေႃႈလူဝ်ႇႁဵတ်း၊ ပေႃးထဵင်ၵေႃႈသမ်ႉဢမ်ႇလႆႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈလႆႈဢဝ်လၢႆးဢွၼ်ႁူဝ် လုၵ်ႉတၢင်းၼိူဝ်ၸီႉသင်ႇႁေ ဝႃႈပဵၼ်ၼႆ ပဵၼ်မၢႆၼိုင်ႈၶႃႈ။ ဢၼ်မိူင်းမၢၼ်ႈႁဝ်းၶႃႈ လႆႈႁူပ်ႉထူပ်းယူႇတေႃႈလဵဝ်ၼႆႉ ပဵၼ်မိူၼ်ၼင်ႇမၢႆၼိုင်ႈၼႆႉၶႃႈ။ လုၵ်ႉတၢင်းၼိူဝ်ၸီႉသင်ႇ ဢမ်ႇလူဝ်ႇထဵင်သင်၊ ပေႃးထဵင်ၵေႃႈ လူဝ်ႇၺႃးတၢမ်ႇ ပွင်ႇဝႃႈၸိူင်ႉၼၼ်ၶႃႈ။ လၢႆးဢွၼ်ႁူဝ်မဵဝ်းၼႆႉ တေလႆႈၸႂ်ႉတိုဝ်းတီႈလႂ်ၼႆ လူဝ်ႇၸႂ်ႉတိုဝ်းတီႈၽၢႆႇၵၢၼ်သိုၵ်း ဢမ်ႇၼၼ်လႄႈ ၽၢႆႇၵၢၼ်လွင်ႈၽေးၼမ်ႉၽေးၾႆး ဢၼ်ပဵၼ်ၵိုင်ႉၵၢင်ႉပေႃႇပဵၼ်မႃး ၽေးၶဵၼ်ၸိူဝ်းၼၼ်ႉ တေလႆႈဢဝ်လၢႆးဢွၼ်ႁူဝ်မဵဝ်းၼႆႉ ၸႂ်ႉတိုဝ်းၶႃႈ။ သမ်ႉထႅင်ႈမၢႆသွင်ၶႃႈ၊ လၢႆးဢွၼ်ႁူဝ်ထႅင်ႈမၢႆသွင်ၼႆႉ ပွင်ႇဝႃႈၸိူင်ႉႁိုဝ်ၼႆ တၢင်းၼိူဝ်တင်းတႂ်ႈတႄႉ ၶဝ်ႈၵၼ်ယူႇ။ လွင်ႈတၢင်းၼိူဝ်ၶႂ်ႈပဵၼ် လွင်ႈတၢင်းတႂ်ႈၶႂ်ႈပဵၼ်ၵေႃႈ ဢုပ်ႇၵၼ်လႆႈယူႇဢႃႈ။ ၵူၺ်းၵႃႈ လွင်ႈဝႃႈ ၶေႃႈၸီႉသင်ႇ ၶေႃႈတႅပ်းတတ်းလူင်ဢၼ်ၼိုင်ႈၼၼ်ႉတႄႉ တိုၵ်ႉတေလႆႈဢဝ် ၽူႈဢွၼ်ႁူဝ် ဝႃႈပဵၼ်ဝႆႉၵူၺ်းၼႆၶႃႈ။ ဢၼ်ၼႆႉသမ်ႉပဵၼ်လၢႆးဢၼ်ၼိုင်ႈ ၶဝ်ႈၵၼ်ယူႇ တၢင်းၼိူဝ်တင်းတႂ်ႈ ဝႃႈၵၼ်လႆႈယူႇ ဢုပ်ႇၵၼ်လႆႈယူႇသေတႃႉၵေႃႈဝႃႈ လွင်ႈဝႃႈ ၶေႃႈတႅပ်းတတ်းလႄႈ တႃႇတေၸီႉသင်ႇၼၼ်ႉတႄႉ တိုၵ်ႉလႆႈဢဝ်တၢင်းၼိူဝ်ဝႃႈပဵၼ်ၼႆ။ ပေႃးတေဢဝ်မၢႆၼိုင်ႈၼၼ်ႉဝႃႈတႄႉ မၢႆသွင်ၼႆႉ တင်းတေၶႅၼ်းသေမၼ်းဢိတ်းၼိုင်ႈၼႆ လႆႈႁၼ်ၸိူင်ႉၼႆၶႃႈ။ လၢႆးဢွၼ်ႁူဝ်ၼႆႉ သမ်ႉထႅင်ႈလၢႆးဢွၼ်ႁူဝ်မၢႆသၢမ် မၢႆသၢမ်ၼႆႉဝႃႈသင်ၶႃႈၼႆ ဢဝ်ၵၼ်ဝႃႈ ပႃးၵၼ်ပဵၼ် မိူၼ်ၼင်ႇၶဝ်ႈယဵၼ် ယဵၼ်ပဵၼ်ၶဝ်ႈဢုၼ်ႇ။ ၽူႈဢွၼ်ႁူဝ်လႄႈ ၽူႈၶဝ်ႈၸုမ်းၶဝ်ၼႆႉ ၶဝ်ႈၵၼ် လႆႈၸႂ်ၵၼ် ဢွမ်ႇလွမ်ႇၽွမ်ႉသဵင်ပဵင်းပၢၵ်ႇၵၼ်။ ၽူႈဢွၼ်ႁူဝ်လႄႈတင်းၽူႈၶဝ်ႈၸုမ်းၼႆႉ မေႃလိၵ်ႈၵူႈၵေႃႉ မီးၼမ်ႉၵတ်ႉၵူႈၵေႃႉ။ မၢင်ပွၵ်ႈမၢင်လႂ် ၽူႈဢွၼ်ႁူဝ်ဢမ်ႇမီးသေတႃႉၵေႃႈ ၽူႈၶဝ်ႈၸုမ်းၶဝ်ၼႆႉ မေႃႁဵတ်းၵၢၼ်ပေႉၵၢၼ်ႁေလႄႈ ဢွၼ်ႁူဝ်ႁဵတ်းသၢင်ႈလႄႈ ပဵၼ်ၵၢၼ်ၵႂႃႇၵေႃႈမီးယူႇၼႆၶႃႈ။ ပွင်ႇဝႃႈ ၶဝ်ႈၵၼ်ဝႆႉ ဢွမ်ႇလွမ် ၽွမ်ႉသဵင်ပဵင်းပၢၵ်ႇၵၼ် မိူင်းတီႇမူဝ်ႇၶရေႇသီႇၶႃႈ။ ဢၼ်ၼႆႉတႄႉ ၽူႈၶဝ်ႈၸုမ်း ၵူၼ်းဝၢၼ်ႈၵူၼ်းသူၼ်ၶဝ်ၵေႃႈ မေႃလိၵ်ႈမေႃလၢႆး မီးတၢင်းႁူႉၵတ်ႉၶႅၼ်ႇ၊ ၽူႈဢွၼ်ႁူဝ်ၵေႃႈ မီးတၢင်းႁူႉၸၼ်ႉသုင်ဝႆႉ။ သွင်ပႃႈသွင်ၽၢႆႇၼႆႉတႄႉ ဢဝ်ၵၼ်ဝႃႈ ပႃးၵၼ်ပဵၼ်ၼႃႇ။ မၢင်ပွၵ်ႈမၢင်လႂ် ၽူႈဢွၼ်ႁူဝ် ဢမ်ႇတူဝ်ႈတၼ်းၵေႃႈ ၶဝ်ပဵၼ်ၵၢၼ်ႁႄ ယဝ်ႉတူဝ်ႈၵႂႃႇယူႇ။ လၢႆးၼႆႉတႄႉ ၸၼ်ႉသုင်ၼႃႇၶႃႈ။ သမ်ႉထႅင်ႈဢၼ်ၼိုင်ႈ မၢႆသီႇ လၢႆးဢွၼ်ႁူဝ်မၢႆသီႇၼႆႉ ဝႃႈၸိူင်ႉႁိုဝ်ၶႃႈလႃႇၼႆ လၢႆးဢွၼ်ႁူဝ်ၼႆႉ တႅၵ်ႇၵၼ် ယၢႆႈၵၼ် ဢမ်ႇၽွမ်ႉၵၼ် ဝႃႈဝႆႉၸိူင်ႉၼၼ်ၶႃႈ။ ဢမ်ႇၽွမ်ႉၵၼ်ႁႄလႄႈ ၽူႈဢွၼ်ႁူဝ်ၵေႃႈ ၶႂ်ႈယူႇၸိူင်ႉႁိုဝ်ယူႇ ၶႂ်ႈလၢတ်ႈၸိူင်ႉႁိုဝ်လၢတ်ႈ၊ ၽူႈၶဝ်ႈၸုမ်းၶဝ်ၵေႃႈ ဢမ်ႇထွမ်ႇၵႂၢမ်းမၼ်း၊ ပွင်ႇဝႃႈ တႅၵ်ႇၵၼ် ယၢႆႈၵၼ် ဢမ်ႇၽွမ်ႉၵၼ် ပွင်ႇဝႃႈၸိူင်ႉၼၼ်ၶႃႈ။ ဢမ်ႇထွမ်ႇၵႂၢမ်းၵၼ်ၶႃႈဢႃႈ၊ ယၢႆႈၵၼ်ပႅတ်ႈၶႃႈဢႃႈ။ လၢႆးဢွၼ်ႁူဝ်ၼႆႉ မီးဝႆႉသီႇဢၼ်ၶႃႈ။ ၼႂ်းသီႇဢၼ်ၼၼ်ႉ ႁဝ်းၶႃႈသမ်ႉၶႂ်ႈလႆႈ မဵဝ်းဢၼ်ဢွၼ်ႁူဝ် ဢၼ်ၵတ်ႉၶႅၼ်ႇ မိူၼ်ၼင်ႇမၢႆသၢမ်ၼၼ်ႉၶႃႈ။ ႁဝ်းၶႃႈၶိုၼ်းမႃးတူၺ်းမိူင်းႁဝ်းၶႃႈတေႃႈလဵဝ် ဢၼ်ၼႂ်းၸိူဝ်ႉၶိူဝ်းႁဝ်းၶႃႈတေႃႈလဵဝ်ၼႆႉ လၢႆးဢွၼ်ႁူဝ်မၢႆၼိုင်ႈၼႆႉ လႆႈႁၼ်ဝႆႉ၊ လၢႆးဢွၼ်ႁူဝ်မၢႆသွင်ၵေႃႈ တေႃႈတႄႉမီးဝႆႉ၊ မၢႆသၢမ် ဢၼ်ၸၼ်ႉသုင်ၼႆႉ ဢမ်ႇမီး။ လၢႆးဢွၼ်ႁူဝ်မၢႆသီႇ ဢၼ်တႅၵ်ႇၵၼ်ယၢႆႈၵၼ်ၼၼ်ႉၵေႃႈ မီးဝႆႉတင်းၼမ်။ ၽိူဝ်ႇၶိုၼ်းမႃးၸတ်းတူၺ်း ဢၼ်ၼႆႉ ႁဵတ်းသင်လႄႈပဵၼ်ၼႆၶႃႈလႃႇ။ မိူၼ်ၼင်ႇလုင်းၸၢႆးပၢၼ်းၶႂႃႉ မိူဝ်ႈၵၢင်ၼႂ်ၼၼ်ႉၶႃႈဢႃႈ၊ ႁဝ်းၶႃႈဢမ်ႇၽွမ်ႉၵၼ် ဢမ်ႇဢွမ်ႇလွမ်ႈၵၼ် ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ် တႅၵ်ႇၵၼ်ယၢႆႈၵၼ် ဝႃႈၵေႃႈဢမ်ႇထွမ်ႇ ဢမ်ႇမီးလွင်ႈၶတ်းၸႂ် ဢၼ်ဝႃႈၼၼ်ႉ ပွင်ႇဝႃႈႁဝ်းၶႃႈပႆႇမေႃလိၵ်ႈမေႃလၢႆးၼႆႉ လိုၼ်းသုတ်းမၼ်းမႃး ဢမ်ႇမီးတၢင်းႁူႉ။ လွင်ႈဝႃႈဢမ်ႇမီးတၢင်းႁူႉၼႆႉ ဢမ်ႇမီးလွင်ႈသွၼ်ႁဵၼ်းၶႃႈ။ ပေႃးၶႂ်ႈမီးတၢင်းႁူႉ တေလႆႈသွၼ်ႁဵၼ်း၊ ပေႃးၶႂ်ႈၶိုၼ်ႈယႂ်ႇၼႆၵေႃႈ လူဝ်ႇသွၼ်ႁဵၼ်း။ လွင်ႈဝႃႈၵၢၼ်သွၼ်ႁဵၼ်းၼႆႉ မၼ်းလမ်ႇလွင်ႈတႃႇၸိူဝ်ႉၶိူဝ်းႁဝ်းၶႃႈယဝ်ႉၼႆ ႁဝ်းၶႃႈလူဝ်ႇဢွၼ်ၵၼ်ႁူႉထၢၼ်ႇၸိူင်ႉၼၼ်ၶႃႈ။ ၵွပ်ႈၼၼ်လႄႈ လွင်ႈသွၼ်ႁဵၼ်း ႁွင်ႉဝႃႈ ႁႂ်ႈလုၵ်ႈဢွၼ်ႇႁဝ်းၶႃႈ မိူဝ်းၼႃႈ လၵ်းလႅမ်သႅမ်ၵႃႈၵႂႃႇ မီးလွင်ႈႁူႉတၢင်းႁၼ်ႁေလႄႈ ၸင်ႇတေပဵၼ်လႆႈ ၽူႈဢွၼ်ႁူဝ်ဢၼ်ၵတ်ႉဢၼ်ၶႅၼ်ႇၶႃႈ။ ပေႃးၼႆ ဢလၢင်းလူင်တႃႇတေသႂ်ႇ လွင်ႈသွၼ်ႁဵၼ်း သွၼ်တၢင်းႁူႉဢၼ်ဝႃႈၼၼ်ႉ ပဵၼ်ဢၼ်ၵၢၼ်လမ်ႇလွင်ႈလူင်တႃႇပီႈၼွင်ႉႁဝ်း ၸၢဝ်းၶိူဝ်းႁဝ်းၶႃႈတင်းသဵင်ႈၶႃႈ။ ၵွပ်ႈၼၼ်လႄႈ ဢၼ်ၶႃႈၶႂ်ႈတေၶႆႈၼႄၼႆႉတႄႉ လွင်ႈလၢႆးပူၵ်းပွင်ပၼ်လုၵ်ႈဢွၼ်ႇ။ ပေႃးဝႃႈႁဝ်းၶႃႈပူၵ်းပွင်ပၼ်လုၵ်ႈဢွၼ်ႇမိူဝ်ႈၼႆႉ မိူဝ်းၼႃႈမႃး ဢၼ်တေပဵၼ်မႃးၵူၼ်းလူင် တေပဵၼ်ၽူႈၵတ်ႉၶႅၼ်ႇ ဢၼ်မေႃဢွၼ်ႁူဝ်လႆႈ ပီႈၼွင်ႉၸိူဝ်ႉၶိူဝ်းႁဝ်းၶႃႈၼႆႉ တေၼမ်မႃး။ ပေႃးၸိူင်ႉၼၼ်ၼႆ လွင်ႈဝႃႈ ၶိုၼ်ႈယႂ်ႇမႂ်ႇသုင် ႁွင်ႉဝႃႈ မုၼ်းလႅင်းၶိုၼ်ႈယႂ်ႇၼႆႉ မၼ်းတေၸၢင်ႈပဵၼ်မႃးၼႆၶႃႈ။ ဢၼ်ၼႆႉတႄႉ တေလႆႈႁဵတ်းတူဝ်ထူပ်းတႃႁၼ်တႄႉတႄႉၼႆၶႃႈ။ ပေႃးၼႆ လွင်ႈဝႃႈ ႁဝ်းၶႃႈတေဢဝ်ပုၼ်ႈၽွၼ်းၼႆႉ သိုပ်ႇႁဵတ်းသၢင်ႈၵၢၼ်ၸွမ်းၵႂႃႇ လွင်ႈႁႂ်ႈပဵၼ်မုၼ်းလႅင်းၶိုၼ်ႈယႂ်ႇ ဢၼ်ဝႃႈၼၼ်ႉ တႃႇလုၵ်ႈဢွၼ်ႇႁဝ်းၶႃႈတေလႆႈပူၵ်းပွင်ပၼ်။ ပေႃးၼၼ် တေပူၵ်းပွင်ပၼ်လုၵ်ႈဢွၼ်ႇ တေႁဵတ်းႁိုဝ်ပူၵ်းပွင်ပၼ်ၶႃႈလႃႇၼႆ ၼႂ်းၵႄႈလုၵ်ႈဢွၼ်ႇႁဝ်းၶႃႈမိူဝ်ႈၼႆႉ တေႃႈလဵဝ်မၼ်းပဵၼ်သင်ဝႆႉ ႁဝ်းၶႃႈလူဝ်ႇမႃးတူၺ်း။ မိူဝ်ႈၵႆႈၸဝ်ႈၸၢဝ်းၶႃႈ ၸဝ်ႈမုၼိၼ်ႇတႃႉၵေႃႈ ၶႆႈၼႄၵႂႃႇၵမ်ႈၽွင်ႈၶႃႈ။ လွင်ႈပူၵ်းပွင်လုၵ်ႈဢွၼ်ႇၼႆႉ မၼ်းလမ်ႇလွင်ႈတႄႉ တေလႆႈႁဵတ်းႁိုဝ် ပေႃႈမႄႈၼႆႉ မီးပုၼ်ႈၽွၼ်းၸိူင်ႉႁိုဝ် တေလႆႈႁဵတ်းႁိုဝ် သင်ႇသွၼ်ပၼ် ၸိူဝ်းၼႆႉၼႆ လၢတ်ႈၵႂႃႇၵမ်ႈၽွင်ႈ။ ၶႃႈသမ်ႉတေဢဝ်လၢႆး ဢၼ်ပူၵ်းပွင်ထႅင်ႈဢၼ်ၼိုင်ႈ ဢၼ်ႁဝ်းၶႃႈလႆႈႁူပ်ႉႁၼ် ဢၼ်လႆႈၸုတ်ႈယွမ်းဝႆႉၼၼ်ႉလႄႈ ၶႃႈတေၶူၼ်ႉတူၺ်း ၶႆႈတူၺ်းၼႄပၼ်ဢိတ်းၼိုင်ႈၼႆၶႃႈ။ ပေႃးၼႆ တႃႇလုၵ်ႈဢွၼ်ႇႁဝ်းၶႃႈ တေပူၵ်းပွင်ပၼ်ၼၼ်ႉ ဢၼ်ဝႃႈၼၼ်ႉ တႃႇလုၵ်ႈဢွၼ်ႇ ဢမ်ႇမီးဢမ်ႇပဵၼ် မိူဝ်ႈႁဝ်းၶႃႈတိုၵ်ႉပဵၼ်ပၢၼ်လုၵ်ႈဢွၼ်ႇ ႁဝ်းၶႃႈၶိုၼ်းမႃးဝူၼ်ႉတူၺ်း တႃႇလုၵ်ႈဢွၼ်ႇၼိုင်ႈၵေႃႉ ဢမ်ႇမီးဢမ်ႇပဵၼ်ၼႆ တေပဵၼ်သင်လၢႆလၢႆၼႆ တေလႆႈႁႃၼႂ်းဢွၼ်တၢင်းၶႃႈ ႁႃသဵၼ်ႈမၼ်းၼႂ်းဢွၼ်တၢင်း။ ဢမ်ႇမီးဢမ်ႇပဵၼ် တႃႇလုၵ်ႈဢွၼ်ႇၼိုင်ႈၵေႃႉၼႆ တေပဵၼ်သင်လၢႆလၢႆၼႆ ႁဝ်းၶႃႈမႃးဝူၼ်ႉတူၺ်းၼႆၸိုင် တေလႆႈဝႃႈပဵၼ် သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇၼႆ ဢၼ်ၼႆႉလမ်ႇလွင်ႈၶႃႈ။ သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇ ပွင်ႇဝႃႈ ဢမ်ႇမီးဢမ်ႇပဵၼ်တႃႇလုၵ်ႈဢွၼ်ႇ တႃႇတေပူၵ်းပွင်ပၼ်ၶဝ်ၼႆ ပေႃးဝႃႈဢမ်ႇႁူႉလွင်ႈဝႃႈ လုၵ်ႈဢွၼ်ႇမီးသုၼ်ႇ ဢၼ်ဝႃႈၼၼ်ႉ တႃႇတေပူၵ်းပွင်ပၼ်ၶဝ်ၼႆ သဵၼ်ႈတၢင်းမၼ်းတေၸၢင်ႈႁၢႆၵႂႃႇ။ ၵွပ်ႈၼၼ်လႄႈ ႁဝ်းၶႃႈႁႃတူၺ်း ငိူၼ်ႈမၼ်း သဵၼ်ႈတၢင်းမၼ်းတႄႉ တႃႇလုၵ်ႈဢွၼ်ႇ ႁႂ်ႈပေႃးပဵၼ်ၵူၼ်းလူင် ဢၼ်တီႈဢၼ်ဝႃႈမိူဝ်းၼႃႈၼၼ်ႉ ႁႂ်ႈပေႃးပဵၼ်ၽူႈဢွၼ်ႁူဝ် ဢၼ်ၵတ်ႉဢၼ်ၶႅၼ်ႇမိူဝ်းၼႃႈၼႆႉ လွင်ႈဝႃႈ ၸူဝ်ႈပၢၼ်လုၵ်ႈဢွၼ်ႇႁဝ်းၶႃႈ တေႃႈလဵဝ်ၼႆႉ သုၼ်ႇလႆႈသုၼ်ႇပဵၼ်ၶဝ် တႃႇလုၵ်ႈဢွၼ်ႇၶဝ်ၼႆႉ ႁဝ်းၶႃႈတေလႆႈသွၵ်ႈႁႃၶႃႈဢႃႈ။ ပေႃးၼႆ သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇ ဢွၼ်တၢင်းႁဝ်းၶႃႈ ဢမ်ႇယၢမ်ႈငိၼ်းမႃး တေႃႈလဵဝ်ၸင်ႇယၢမ်ႈငိၼ်းမႃး ပဵၼ်သင်လၢႆလၢႆၶႃႈလႃႇ ႁဵတ်းႁိုဝ်လႄႈပဵၼ်မႃးၶႃႈလႃႇၼႆ ၶႃႈတေၶႆႈတူၺ်းသိုပ်ႇပိုၼ်းမၼ်းဢိတ်းၼိုင်ႈ။ မိူဝ်ႈပူၼ်ႉမႃး 1919 19 သွင်တူဝ်ၶႃႈ ၵႃႈတီႈမိူင်းဢိင်းၵလၢၼ်ႇ ၸိုဝ်ႈမၼ်းႁွင်ႉဝႃႈပဵၼ် ဢိင်းၵလၢၼ်ႇတိၼ်ၸႅတ်ႈ ႁွင်ႉဝႃႈ ၼၢင်းယိင်း မႄႈဢိင်းၵလဵတ်ႈ ၶူၼ်ၼင်ယၢဝ်းလူင်ၼၼ်ႉၶႃႈ။ ၸူဝ်ႈပၢၼ်မၼ်းၼၼ်ႉ မိူဝ်ႈမၼ်းၵေႃႈပဵၼ်ၵူၼ်းမိူင်းဢွၼ်ႇၼိုင်ႈၵေႃႉလူၺ်ႈ ၵူၺ်းၼင်ႇၵဝ်ႇၶႃႈ။ ၵွပ်ႈၼႂ်းၵမ်ႇၽႃႇလုမ်ႈၾႃႉလူင်ၼႆႉ ပဵၼ်သိုၵ်းပဵၼ်သိူဝ်လူင်ၵႂႃႇသွင်ၵမ်းၶႃႈ။ ၼႂ်းၵႄႈသိုၵ်းလူင်သွင်ၵမ်းၼၼ်ႉႁေလႄႈ ဢၼ်လႆႈတုၵ်ႉၶယၢပ်ႇယဵၼ်းၶၢၼ်ၸႂ်ၼႆႉ ပေႃးၶိုၼ်းမႃးတူၺ်းၼႂ်းၵူၼ်းမိူင်းၼႆႉ လုၵ်ႈဢွၼ်ႇလႄႈၵူၼ်းယိင်းၼႆႉ တုၵ်ႉၶလိူဝ်သေပိူၼ်ႈ။ ၼႂ်းလုၵ်ႈဢွၼ်ႇလႄႈၵူၼ်းယိင်းၼႆႉ လုၵ်ႈဢွၼ်ႇၼႆႉၸင်ႇတုၵ်ႉၶလိူဝ်သေပိူၼ်ႈၶႃႈ။ ၵွပ်ႈၼၼ်လႄႈ ၸိူဝ်းဢၼ်တုၵ်ႉၶၼႂ်းပၢင်သိုၵ်းလူင်ၼၼ်ႉ လုၵ်ႈဢွၼ်ႇၸိူဝ်းဢၼ် ယၢပ်ႇယဵၼ်းၶၢၼ်ၸႂ် ၽၢၼ်ဢူႈၽၢၼ်မႄႈ၊ ဢမ်ႇၽၢၼ်ဢူႈၵေႃႈၽၢၼ်မႄႈ၊ ဢမ်ႇၽၢၼ်မႄႈၵေႃႈၽၢၼ်ဢူႈ၊ ၽၢၼ်တီႈယူႇတီႈသဝ်း၊ ၽၢၼ်တၢင်းၵိၼ်တၢင်းယမ်ႉ၊ ၽၢၼ်မဵတ်ႉတႃႇပေႃႈမႄႈ ၸႃႉၵႂႃႇၸိူဝ်းၼႆႉ လႆႈႁူပ်ႉႁၼ်ႁေလႄႈ ၼၢင်းယိင်းဢိင်းၵလဵတ်ႈၵေႃႉၼႆႉ ဢိင်းၵလၢၼ်ႇတိၼ်ၸႅတ်ႈၼႆႉ ၸင်ႇႁွင်ႉဢဝ်လုၵ်ႈဢွၼ်ႇၸိူဝ်းဢၼ် တုၵ်ႉၶၶၢၼ်ၸႂ်ၼႂ်းပၢင်သိုၵ်းႁေလႄႈ ၸုတုမ်ႁေလႄႈ လုမ်းလႃးမႃးၶႃႈ။ ႁဵတ်းၼႆႁေလႄႈ ပီႈၼွင်ႉႁိမ်းႁွမ်းၵေႃႈ မီးၸႂ်သတ်ႉထႃႇႁေလႄႈ ဢေႃႈ ၼၢင်းယိင်းၵေႃႉၼႆႉ မီးၸႂ်ဢီးလူ မီးၸႂ် ၵူၼ်းတေႃႇၵူၼ်း မေႃသွၼ်ႇတူဝ်တေႃႇၵၼ်ႁေလႄႈ မႃးၸွႆႈထႅမ်ပၼ်ဢေႃႈ။ ႁဝ်းၸိူဝ်းၼႆႉၵေႃႈ ထုၵ်ႇလီၸွႆႈထႅမ်မၼ်းဢေႃႈ ၼႆႁေလႄႈ ၸင်ႇဢွၼ်ၵၼ်သႂ်ႇငိုၼ်းတွင်းငိုၼ်းလူႇ တီႈယူႇတီႈသဝ်း လူႇတၢၼ်းပၼ် ၶူဝ်းၼုင်ႈတၢင်းမႆ တၢင်းၵိၼ်တၢင်းယမ်ႉ ဢီးယူတ်းဢီးယႃၸိူဝ်းၼႆႉ လူႇတၢၼ်းပၼ်ၶႃႈ။ ႁဵတ်းၼႆႁေလႄႈ လူႇတၢၼ်းမႃးယဝ်ႉႁေလႄႈ ၸုမ်းၽၢႆႇတူၺ်းထိုင်လုၵ်ႈဢွၼ်ႇၼႆႉ ၸင်ႇလႆႈတင်ႈမႃးၸိူင်ႉၼၼ်ႁေလႄႈ ယႂ်ႇမႃး ယႂ်ႇမႃးတိၵ်းတိၵ်းၶႃႈ။ ႁဵတ်းၼႆႁေလႄႈ ၼၢင်းယိင်းၵေႃႉၼႆႉၵေႃႈ ဢမ်ႇယူႇလၢႆ။ ၼႂ်းၵႄႈလုၵ်ႈဢွၼ်ႇ ဢၼ်ပဵၼ်တုၵ်ႉၶၶၢၼ်ၸႂ်ၼၼ်ႉ ဢမ်ႇမီးဢမ်ႇပဵၼ် တႃႇတေၸွႆႈထႅမ်ၶဝ်ၼႆႉ ပဵၼ်သင်လၢႆလၢႆၼႆ မၼ်းၵေႃႈလႆႈတႅမ်ႈတူၺ်း မၢႆတူၺ်းဝႆႉၶႃႈ။ ႁဵတ်းၽိုၼ်လိၵ်ႈၽိုၼ်လၢႆးႁေတႅမ်ႈၶႃႈ။ ႁဵတ်းၼႆႁေလႄႈ တႅမ်ႈယဝ်ႉႁေလႄႈ လွင်ႈဢၼ်မၼ်းတႅမ်ႈၵႂႃႇ ဢမ်ႇမီးဢမ်ႇပဵၼ်တႃႇလုၵ်ႈဢွၼ်ႇၶဝ်ၼႆႉ ဢၼ်တေပဵၼ်မႃး လွင်ႈဝႃႈ သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇၼႆ လုၵ်ႉတီႈၼၼ်ႈၼႆႉ ပဵၼ်မႃးၶႃႈ။ မၼ်းသမ်ႉတႅမ်ႈယဝ်ႉႁေ တၢင်ႇၵႂႃႇတီႈလႂ်လႃႇၼႆ တၢင်ႇၵႂႃႇၵႃႈတီႈ လုမ်းၸိုင်ႈမိူင်းၽွမ်ႉႁူမ်ႈၼႂ်းလုမ်ႈၾႃႉ ႁွင်ႉဝႃႈ ၵုလသမၵၼၼ်ႉၶႃႈ။ မၼ်းတႅမ်ႈႁေ တၢင်ႇၵႂႃႇၵႃႈတီႈ လုမ်းၸိုင်ႈမိူင်းၽွမ်ႉႁူမ်ႈၼႂ်းလုမ်ႈၾႃႉၼႆႉ UN ၶႃႈ။ တၢင်ႇၵႂႃႇတီႈၼၼ်ႈယဝ်ႉႁေလႄႈ လၢႆပွၵ်ႈလၢႆၵမ်း ၶေႃႈလႂ်ၶေႃႈၼၼ်ႉ တႅမ်ႈၵႂႃႇတၢင်ႇၵႂႃႇ ၶိုၼ်းမႄး ၶိုၼ်းတႅမ်ႈ ၶိုၼ်းႁဵတ်းပၢင်ၵုမ် လၢႆပွၵ်ႈလၢႆၵမ်းယဝ်ႉႁေလႄႈ လိုၼ်းသုတ်းမၼ်း ထိုင်မႃး 1990 တဵမ် 1990 တဵမ် မိူဝ်ႈၼၼ်ႉ မိူင်းၵူႈမိူင်းမိူင်း ၽွမ်ႉႁူမ်ႈဝႆႉ 191 မိူင်းၶႃႈ မိူဝ်ႈၼၼ်ႉ။ ၵူႈမိူင်းမိူင်း ၽွမ်ႉၵၼ်ႁေလႄႈ ၸင်ႇဢွၼ်ၵၼ်လူင်းလၢႆးမိုဝ်းၽွမ်ႉၵၼ်ၵႂႃႇ လွင်ႈဝႃႈ သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇၼႆႉ ဢမ်ႇမီးဢမ်ႇပဵၼ် တေလႆႈမႅင်ႇယိုၼ်ႈပၼ်ၶဝ်ၼႆ လိုၼ်းသုတ်းမၼ်း မႃးတတ်းဝႆႉ 54 တွၼ်ႈၶႃႈ။ ၼႂ်း 54 တွၼ်ႈၼၼ်ႉ ပွင်ႇဝႃႈပဵၼ် သုၼ်ႇလႆႈသုၼ်ႇပဵၼ်တႃႇလုၵ်ႈဢွၼ်ႇ ၼႂ်းလုမ်ႈၾႃႉ ၵူႈမိူင်းမိူင်းၶႃႈယဝ်ႉၼႆ ၸင်ႇႁဵတ်းလိၵ်ႈႁူမ်ႈမၢႆ တႃႇပဵၼ်သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇ မၵ်းမၼ်ႈၵႂႃႇမိူဝ်ႈ 1990 တဵမ်ၼၼ်ႉၶႃႈ။ မိူင်းပွင်းၽွမ်ႉဝႆႉ ဢွၼ်ၵၼ်လူင်းလၢႆးမိုဝ်းဝႆႉ 191 မိူင်းၶႃႈ။ ၼႂ်းၼၼ်ႉ 191 မိူင်းၼၼ်ႉ မိူဝ်ႈဢွၼ်ၵၼ်လူင်းလၢႆးမိုဝ်းမႃးၼၼ်ႉ ပီႈၼွင်ႉမိူင်းမၢၼ်ႈ တင်းပႆႇၶဝ်ႈပႃးၶႃႈ။ ထိုင်ထႅင်ႈ 1 ပီၼႆႉ မိူင်းမၢၼ်ႈၸင်ႇၶဝ်ႈပႃးမႃး။ လွင်ႈဝႃႈ သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇၼႆႉ ပဵၼ်သင်လၢႆလၢႆၼႆ လိုၼ်းသုတ်းမၼ်း မၢႆ 1 မၢႆ 2 မၢႆ 3 တႅမ်ႈၵႂႃႇတေႃႇထိုင် 54 ဢၼ် လူင်ပွင်ၸိုင်ႈမိူင်းမၢၼ်ႈၵေႃႈ တၢင်တူဝ်မိူင်းမၢၼ်ႈႁေလႄႈ ၵႂႃႇလူင်းလၢႆးမိုဝ်း၊ လူင်ပွင်ၸိုင်ႈမိူင်းၶႄႇၵေႃႈ ၵႂႃႇလူင်းလၢႆးမိုဝ်း၊ မိူင်းၽွမ်ႉႁူမ်ႈတီႈလုမ်ႈၾႃႉ ၵုလသမၵၼၼ်ႉမႃးၶႃႈ။ 54 တွၼ်ႈၼႆႉ မၼ်းဢမ်ႇၸႂ်ႈတႃႇမိူင်းမၢၼ်ႈ၊ မၼ်းဢမ်ႇၸႂ်ႈတႃႇမိူင်းၶႄႇ၊ ပဵၼ်တႃႇၵူႈမိူင်းမိူင်းၶႃႈ။ 192 မိူင်း။ မိူဝ်ႈတႄႇမၼ်းၼႆႉ 191 မိူင်း၊ ဝၢႆးမႃးတေႃႈလဵဝ် လိုၼ်းသုတ်း 193 မိူင်းၼႆႉ သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇ တႃႇတေမႅင်ႇယိုၼ်ႈ ႁႂ်ႈပေႃးထိုင်တီႈထိုင်လႅၼ်ၼၼ်ႉ ႁဝ်းၶႃႈတေဢွၼ်ၵၼ် ၽွမ်ႉလူင်းလၢႆးမိုဝ်းႁႂ်ႈလႄႈ မႅင်ႇယိုၼ်ႈပၼ်တဵမ်ထူၼ်ႈၶႃႈယဝ်ႉၼႆ ၽွမ်ႉၸႂ်ၵၼ်ဝႆႉၶႃႈ။ ၼႂ်းမိူင်းၶႄႇၵေႃႈ ႁူမ်ႈပႃးဝႆႉၶႃႈ ၸိူဝ်းၼၼ်ႉ။ ပေႃးၼၼ် ၼႂ်းသုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇ 54 တွၼ်ႈၼၼ်ႉ ပဵၼ်သင်လၢႆလၢႆလႃႇၼႆ 1 တေႃႇ 54 တႄႉ ႁူဝ်ယွႆႈမၼ်းတႄႉ ၶႃႈတေဢမ်ႇၶႆႈဢႃႈ။ ၸိူဝ်းဢၼ်ႁၢမ်ႈမိူၼ်ၵၼ်မိူၼ်ၵၼ်ၼၼ်ႉ ၶႃႈတေၶႆႈၼႄၵႂႃႇ။ မီးဝႆႉ ႁၢမ်ႈမိူၼ်ၵၼ်မိူၼ်ၵၼ် ၼိုင်ႈၸုမ်း၊ မိူၼ်ၵၼ်မိူၼ်ၵၼ် ၼိုင်ႈၸုမ်းၼႆ မီးၵႂႃႇသီႇၸုမ်းၶႃႈ။ ႁူဝ်ႁုပ်ႈမၼ်း ၼႂ်းႁူဝ်ႁုပ်ႈသီႇၸုမ်းၼၼ်ႉ မၢႆၼိုင်ႈ သုၼ်ႇပဵၼ်တူဝ်ပဵၼ်ၸႂ် လွင်ႈၶီႈၸိုၼ်ႈ ပွင်ႇဝႃႈၸိူင်ႉၼၼ်ၶႃႈ။ ပေႃးၼႆ သုၼ်ႇပဵၼ်တူဝ်ပဵၼ်ၸႂ် လွင်ႈၶီႈၸိုၼ်ႈ ဢၼ်ဝႃႈၼၼ်ႉ ပွင်ႇဝႃႈၸိူင်ႉႁိုဝ်။ သုၼ်ႇပဵၼ်တူဝ်ပဵၼ်ၸႂ် မိူၼ်ၼင်ႇ မဵတ်ႉၽၼ်းဢွၼ်ႇ ၼိုင်ႈမဵတ်ႉၼၼ်ႉ ႁႂ်ႈပေႃးပဵၼ်လုၵ်ႉတီႈမဵတ်ႉၽၼ်းဢွၼ်ႇၼၼ်ႉႁႄႈလႄႈ ပေႃးပဵၼ်မႃးတူၼ်ႈမႆႉ ယႂ်ႇသုင်မႃးႁႄႈလႄႈ ဢွၵ်ႇမၢၵ်ႇမွၵ်ႇမႃး တေႃႇထိုင်ပေႃးပဵၼ်မွၵ်ႇမၢၵ်ႇမႃးၼၼ်ႉ တေလႆႈႁဵတ်းႁိုဝ်လုမ်းလႃးၼႆ ဢမ်ႇမီးဢမ်ႇပဵၼ်ၼႆ ႁဝ်းၶႃႈၶိုၼ်းမႃးတူၺ်းၼႆ လူဝ်ႇမီးလိၼ် လူဝ်ႇမီးၼမ်ႉ လူဝ်ႇမီးၽုၼ်ႇ လူဝ်ႇမီးႁႅင်းလႅတ်ႇ လူဝ်ႇမီးႁႅင်းလူမ်း ၸိူဝ်းၼႆႉ ဢမ်ႇမီးဢမ်ႇပဵၼ် တေလႆႈမီးဝႆႉၸိူဝ်းၼႆႉၶႃႈ။ ၼင်ႇၼၼ်ၶႃႈ ၵူၼ်းၼိုင်ႈၵေႃႉ ႁႂ်ႈပေႃးပဵၼ်ၵူၼ်းတႄႉၵူၼ်းဝႃႈမႃးၼိုင်ႈၵေႃႉၼၼ်ႉ လွင်ႈဝႃႈႁႂ်ႈပေႃးပဵၼ်ၶီႈၸိုၼ်ႈ လွင်ႈၶီႈၸိုၼ်ႈ ႁႂ်ႈပဵၼ်တူဝ်ပဵၼ်ၸႂ်မႃးၼႆၵေႃႈ လုၵ်ႈဢွၼ်ႇၼိုင်ႈၵေႃႉၼႆႉ တေလႆႈမီးပေႃႈ တေလႆႈမီးမႄႈ၊ လူဝ်ႇမီးပေႃႈ လူဝ်ႇမီးမႄႈ လူဝ်ႇမီးမဵတ်ႉတႃႇတၢင်းႁၵ်ႉ လုၵ်ႉတီႈပေႃႈမႄႈမႃးၼၼ်ႉ ႁွပ်ႇဢုမ်ႈလုမ်းလႃးမႃး တေလႆႈမီးတၢင်းၵိၼ်တၢင်းယမ်ႉ၊ ၶၢဝ်းသွမ်ႈၼူမ်းၵေႃႈ တေလႆႈလဵင်ႉၼမ်ႉၼူမ်းမႄႈမၼ်းပၼ်၊ ၶၢဝ်းၵိၼ်တၢင်းၵိၼ်ၵေႃႈ တေလႆႈလဵင်ႉလူပၼ်မၼ်း၊ လွင်ႈဝႃႈၽၢႆႇပၢႆးယူႇလီၵေႃႈ ၸဵမ်ဢီႈယူတ်းဢီႈယႃ တေလႆႈၸွႆႈထႅမ်လုမ်းလႃးပၼ်မၼ်း။ ၼင်ႇႁိုဝ်ပေႃး မိူၼ်ၼင်ႇ ပေႃးပဵၼ်တူဝ်ပဵၼ်ၸႂ်မႃးၼၼ်ႉ ၵူၼ်းၼိုင်ႈၵေႃႉ ႁႂ်ႈပေႃးပဵၼ်ၵူၼ်းၼိုင်ႈၵေႃႉမႃးၼၼ်ႉ တေလႆႈၸွႆႈထႅမ်ပၼ်သင်ၼႆ ၼင်ႇဢၼ်မီးဝႆႉတႃႇလုၵ်ႈဢွၼ်ႇၼၼ်ႉ တေလႆႈမႅင်ႇယိုၼ်ႈပၼ်တဵမ်တဵမ်ထူၼ်ႈထူၼ်ႈၶႃႈ။ ဢၼ်ၼႆႉႁွင်ႉဝႃႈပဵၼ် သုၼ်ႇလႆႈသုၼ်ႇပဵၼ် လွင်ႈၶီႈၸိုၼ်ႈ သုၼ်ႇပဵၼ်တူဝ်ပဵၼ်ၸႂ်တႃႇလုၵ်ႈဢွၼ်ႇၼႆၶႃႈ။ မိူၼ်ၼင်ႇ ပေႃႈမႄႈၼိုင်ႈၵေႃႉ လုၵ်ႈဢွၼ်ႇၼႆႉ တေလႆႈမီးပေႃႈ တေလႆႈမီးမႄႈ ပွင်ႇဝႃႈၸိူင်ႉၼၼ်။ ပေႃႈမႄႈမီးယူႇသေတႃႉၵေႃႈ ၵမ်ႈၽွင်ႈ ဢမ်ႇမိူၼ်ၼင်ႇပေႃႈမႄႈၵေႃႈမီးၶႃႈ။ ပေႃႈမႄႈၵိူတ်ႇယဝ်ႉႁေလႄႈ ထိမ်ႈပႅတ်ႈဝႆႉၸွမ်းၼႂ်းယုမ်ႇၼႂ်းၶႅမ်ႇၼႂ်းပႃႇယုပ်ႈယပ်ႈ ၸိူဝ်းၼႆႉၵေႃႈမီး။ ဢၼ်ၼႆႉႁွင်ႉဝႃႈ ၼႂ်းသုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇ လွင်ႈဝႃႈဢၼ်ပဵၼ်တူဝ်ပဵၼ်ၸႂ် ဢၼ်ဝႃႈၼၼ်ႉ ပွင်ႇဝႃႈ လႆႈၵႂႃႇယႃႉၵဝ်းမႅၼ်ႈၺႃး လွင်ႈပဵၼ်တူဝ်ပဵၼ်ၸႂ်ၼၼ်ႉ ၽွၵ်ႈပႅၼ်ႇလွင်ႈၶီႈၸိုၼ်ႈၶဝ်ၼၼ်ႉၶႃႈ။ လူင်ပွင်ၸိုင်ႈႁဝ်းၶႃႈ သမ်ႉၵႂႃႇလူင်းလၢႆးမိုဝ်းဝႆႉႁေလႄႈ ၵူၼ်းမိူင်းႁဝ်းၶႃႈ သမ်ႉဢမ်ႇၸွမ်း ဢၼ်ဝႃႈၼၼ်ႉ လူင်ပွင်ၸိုင်ႈၵေႃႈ မီးပုၼ်ႈၽွၼ်းၵႂႃႇၶႃႈ။ လွင်ႈၼႆႉ တေလႆႈႁႂ်ႈၵူၼ်းမိူင်းႁဝ်းၶႃႈႁူႉ ႁႂ်ႈပေႃႈမႄႈၵူႈၵေႃႉလႆႈႁူႉၶႃႈ။ ပေႃးၼၼ် လွင်ႈမဵတ်ႉတႃႇတၢင်းႁၵ်ႉ ပေႃႈမႄႈၼႆႉ တေလႆႈမႅင်ႇယိုၼ်ႈထိုင်ပၼ်လုၵ်ႈလၢင်း ဢၼ်ဝႃႈၼၼ်ႉ ဝႃႈတႄႉဝႃႈယူႇ ၵမ်ႈၽွင်ႈသမ်ႉ မီးလွင်ႈၸုတ်ႈယွမ်းၼမ်ဝႆႉၶႃႈ။ မိူၼ်ၼင်ႇ တူဝ်ယၢင်ႇမၼ်းၶႃႈ ၶႆႈတူၺ်းဢၼ်ၼိုင်ႈၶႃႈၼေႃႈ။ လုၵ်ႈဢွၼ်ႇၼိုင်ႈၵေႃႉ မီးပေႃႈမီးမႄႈ ပွင်ႇဝႃႈ ၸိုဝ်ႈမၼ်းႁွင်ႉဝႃႈ ဢၢႆႈၸၢႆးၼႆၶႃႈၼေႃႈ။ ဢၢႆႈၸၢႆးၼႆႉ ပဵၼ်လုၵ်ႈၸၢႆး ပေႃႈမႄႈၼိုင်ႈၵေႃႉ ၵေႃႉၼၼ်ႉႁေလႄႈ ပဵၼ်ၵူၼ်းမႃးယဝ်ႉ။ ၵမ်းၼႆႉ ဢၢႆႈၸၢႆးၼႆႉသမ်ႉ ဢမ်ႇလႆႈမဵတ်ႉတႃႇတၢင်းႁၵ်ႉ ထိုင်တီႈလုၵ်ႉတီႈပေႃႈမႄႈမၼ်းပၼ်မႃးၼၼ်ႉ ပေႃႈမၼ်းၵေႃႈ ၵုမ်ႇႁႃလဵင်ႉတွင်ႉၶဝ် ဢၼ်ဝႃႈၼၼ်ႉလႄႈ လႆႈၵႂႃႇႁဵတ်းၵၢၼ် ၸဵမ်မိူဝ်ႈၵၢင်ၼႂ်တဵမ်ၸဝ်ႉ တေႃႇဝၼ်းၶမ်ႈ လႆႈၵႂႃႇႁဵတ်းၵၢၼ် တၢင်ႇတီႈတၢင်ႇတၢင်းႁေ လပ်းသိင်ႇ ၸင်ႇၶိုၼ်းၽႅဝ်မႃးတီႈႁိူၼ်း။ မႄႈမၼ်းၵေႃႈ ၵုမ်ႇႁဵတ်းၵၢၼ်ၼႃႈႁိူၼ်းတႃယေး လူဝ်ႇၵႂႃႇလွင်ႈၶႅၵ်ႇလီပၢင်ၸႃႉ လူဝ်ႇၸွႆႈထႅမ်ၼႃႈဝၢၼ်ႈတႃသူၼ်ၼႆလႄႈ ဢမ်ႇတၼ်းလုမ်းလႃးလုၵ်ႈမၼ်း။ ႁဵတ်းၼႆႁေလႄႈ လုၵ်ႈၸၢႆးဢွၼ်ႇၵေႃႉၼႆႉ ပွင်ႇဝႃႈမီးပေႃႈမႄႈယူႇသေတႃႉၵေႃႈ လွင်ႈႁွပ်ႇဢုမ်ႈလုမ်းလႃးပၼ် မဵတ်ႉတႃႇတၢင်းႁၵ်ႉပေႃႈမႄႈၼႆႉ မၼ်းလႆႈၽၢၼ်ဝႆႉၶႃႈ။ ၵွပ်ႈၽၢၼ်မဵတ်ႉတႃႇတၢင်းႁၵ်ႉပေႃႈမႄႈဝႆႉလႄႈ မၼ်းၶွႆပိူၼ်ႈ ႁၼ်ၼႂ်းတႆးၵေႃႉမၼ်းၼၼ်ႉ ပေႃႈမႄႈပိူၼ်ႈ ႁွပ်ႇဢုမ်ႈလုမ်းလႃး လဵင်ႉလူပၼ် ဢွၼ်ၵႂႃႇလႄႇ ၵႂႃႇပွႆး ၵႂႃႇၵိၼ်ၶဝ်ႈသွႆး ၵႂႃႇပႆတၢင်း ၶႆႈၼႄဢပုမ်ႇၸိူဝ်းၼႆႉ မၼ်းသမ်ႉၶွႆၶႃႈ။ လွင်ႈမဵတ်ႉတႃႇတၢင်းႁၵ်ႉတီႈပေႃႈမႄႈၼႆႉ ၶွႆၼႃႇလႄႈ ဝၼ်းၼိုင်ႈ မွင်းဢူႈၶဝ်ဝႆႉ။ ဢူႈမၼ်းၼႆႉ တိုၵ်ႉၵႂႃႇႁဵတ်းၵၢၼ်ယဝ်ႉႁေလႄႈ တၢမ်းၶမ်ႈၸင်ႇတေၽႅဝ်မႃးၼႆ မၼ်းၵႂႃႇမွင်းဢူႈၶဝ်ဝႆႉၶႃႈ။ ၵႂႃႇယူႇပၼ်ၼႃႈႁိူၼ်းယဝ်ႉႁေလႄႈ ႁိမ်းၵိူၼ်ႇတူၶဝ်ၼၼ်ႉႁေလႄႈ မွင်းဢူႈမၼ်းဝႆႉ။ ဢူႈမၼ်းၵေႃႈ ပႆႇပွၵ်ႈမႃးၼႆ ပႂ်ႉတင်းဝၼ်းယဝ်ႉႁေလႄႈ လိုၼ်းသုတ်း ပေႃႈမၼ်းၵေႃႈၽႅဝ်မႃး။ ၽိူဝ်ႇၽႅဝ်မႃးယဝ်ႉၼႆ တင်းႁိူဝ်ႉတင်းမွႆႈႁေ ပဵၼ်ႁိူဝ်ႇလႆၶႆးယွႆႉယဝ်ႉႁေလႄႈ လုၵ်ႈၸၢႆးမၼ်းၸင်ႇၵႂႃႇတူင်ႉတၵ်ႉဢူႈၶဝ်ၶႃႈ။ ပေႃႈႁဝ်းမႃးၶႃႈႁႃႉၼႆ။ ဢိူဝ်ႈ မႃးယဝ်ႉ။ မႂ်းၶႂ်ႈႁဵတ်းသင်ၼႃႇ၊ ၵဝ်ႁိူဝ်ႉမႃးဢိူဝ်ႈ၊ ယူႇၵႆၵႆၵဝ်လႄႈၼႆ ဝႃႈၸိူင်ႉၼၼ်။ ၵမ်းၼႆႉ မၼ်းၵေႃႈ တင်းၶေႃးၶူမ်ႁေ ၶိုၼ်းသုတ်ႉၸူးဢူႈၶဝ်ၵႂႃႇထႅင်ႈၵမ်းၼိုင်ႈ။ ပေႃႈႁဝ်းၵႂႃႇႁဵတ်းၵၢၼ်ၼႆႉ ႁိူဝ်ႉမွႆႈၼႃႇႁႅင်းၼႃႇၼေႃႈ၊ ပဵၼ်ႁိူဝ်ႇလႆၶႆးယွႆႉမႃးယဝ်ႉ။ 1 ဝၼ်းၼႆႉ ပေႃႈႁဝ်းလႆႈငိုၼ်းၵႃႈႁိုဝ်ၶႃႈလႃႇ၊ ၵွပ်ႈလႆႈၵႂႃႇႁဵတ်းၵၢၼ်တင်းဝၼ်းလႄႈၼႆ ထၢမ်ဢူႈၶဝ်။ ဢူႈၶဝ်ၶႅၼ်းၸႂ်လမ်တေႃးသဢွၵ်ႇႁေလႄႈ ၶိုတ်းပၼ်မၼ်းၶႃႈ။ လွင်ႈၼႆႉပဵၼ်လွင်ႈမႂ်းႁႃႉ၊ ပေႃးၵဝ်ႁႃလဵင်ႉသူလႆႈယဝ်ႉၼႃႇၼႆ ႁဵတ်းၼႆႁေလႄႈ လုၵ်ႈမၼ်းၵေႃႈ ထၢင်ႇဝႃႈတေလႆႈၸႂ်မဵတ်ႉတႃႇတီႈပေႃႈမၼ်းၼႆ လႆႈၺႃးၵႂၢမ်းပွင်ႉၵႂၢမ်းထႃႉႁေလႄႈ ပဵၼ်လွင်ႈတိူဝ်ႉၸႂ်ႁေလႄႈ ဢဝ်ၼမ်ႉတႃတူၵ်းႁေလႄႈ ၶဝ်ႈၵႂႃႇၼႂ်းႁွင်ႈၼွၼ်းမၼ်းၶႃႈ။ ၽိူဝ်ႇၶဝ်ႈၵႂႃႇၼႂ်းႁွင်ႈၼွၼ်းယဝ်ႉႁေလႄႈ ပေႃႈမၼ်းၵေႃႈႁူႉဝႃႈ လုၵ်ႈၸၢႆးၵဝ်ၼႆႉတႄႉ တိူဝ်ႉၸႂ်ၵႂႃႇယဝ်ႉႁိုဝ် ဢမ်ႇႁူႉ၊ ၵဝ်ၵေႃႈလၢတ်ႈၵႅမ်ႉၵႂႃႇၼႆ မၼ်းၵေႃႈဝူၼ်ႉႁေလႄႈ ၶိုၼ်းသိုပ်ႇၶဝ်ႈၵႂႃႇၸွမ်းတီႈလုၵ်ႈၸၢႆးမၼ်း ၼႂ်းႁွင်ႈၼွၼ်းၼၼ်ႉ။ ၽိူဝ်ႇၵႂႃႇႁၼ်လုၵ်ႈၸၢႆးမၼ်းၼႆ လုၵ်ႈၸၢႆးမၼ်းၼႆ ၵွတ်ႇမွၼ်ႁူဝ်ဝႆႉႁေလႄႈ ဢဝ်ၼမ်ႉတႃတူၵ်းႁေ ႁႆႈဝႆႉၶႃႈ။ မၼ်းၵေႃႈၶိုၼ်းၵႂႃႇတူၺ်းလုၵ်ႈမၼ်းၼႆ လုၵ်ႈ ပေႃႈတႄႉၽိတ်းၵႂႃႇယဝ်ႉ၊ ၶႂၢင်းပၼ်ဢိတ်းၼိုင်ႈလႄႈ ပေႃႈလၢတ်ႈၽိတ်းၵႂႃႇယဝ်ႉ။ ဢၼ်လုၵ်ႈၶႂ်ႈႁူႉၼၼ်ႉ ပေႃႈႁဝ်း 1 ဝၼ်းႁဵတ်းၵၢၼ်ၼႆႉ လႆႈ 1 ဝၼ်း 2000 ဢိူဝ်ႈ၊ ဢၼ်လုၵ်ႈၶႂ်ႈႁူႉၼႆႉ ၼႆႉၵူၺ်းႁႃႉ ၼႆ ၶိုၼ်းၼႃႇထၢမ်ၼႆ လုၵ်ႈၸၢႆးမၼ်းၸင်ႇၶိုၼ်းတူၺ်းပေႃႈမၼ်းၶႃႈ၊ တူၺ်း ဢေႃႈ ပေႃႈႁဝ်းႁဵတ်းၵၢၼ် 1 ဝၼ်းၼႆႉ လႆႈ 2000 ၸွင်ႇၸႂ်ႈၶႃႈ။ ၸႂ်ႈဢိူဝ်ႈ။ လီၶႃႈယဝ်ႉဝႃႈ။ ပေႃးၼၼ် ၼႂ်းငိုၼ်း 2000 ဢၼ်ပေႃႈႁဝ်းလႆႈမႃးမိူဝ်ႈၼႆႉ ၸွင်ႇပေႃႈႁဝ်းတေၵူႈပၼ်ၶႃႈ 500၊ ၶႃႈၶႂ်ႈၵူႈငိုၼ်းပေႃႈႁဝ်း 500 ၶႃႈဢေႃႈ။ ပေႃႈၶဝ်ၵေႃႈ ဝႃႈတႄႉမၼ်းဢမ်ႇၶႂ်ႈပၼ်ၼႃႇ၊ ၵူၺ်းၵႃႈ ၵွပ်ႈလုၵ်ႈမၼ်းႁႆႈဝႆႉလႄႈ မၼ်းၵေႃႈတေၶျေႃးလုၵ်ႈမၼ်းႁႂ်ႈလႄႈ ဢိူဝ်ႈ ပဵၼ်ႁိုဝ်ၵေႃႈလီ တေပၼ်ယူႇၼႆ ၸင်ႇထုၵ်ႇၼႂ်းထူင်မၼ်း ငိုၼ်း 500 ၼၼ်ႉ ယိုၼ်ႈပၼ်လုၵ်ႈၸၢႆးမၼ်း။ လုၵ်ႈၸၢႆးမၼ်းၵေႃႈ ႁပ်ႉဢဝ်ငိုၼ်း 500 ယဝ်ႉႁႂ်ႈလႄႈ ၶိုၼ်းဢဝ်မိုဝ်းမၼ်းၶွၼ် သမ်ႉၶိုၼ်းၸူၵ်းၶဝ်ႈၵႂႃႇၼႂ်းမွၼ်ႁူဝ်မၼ်းၶႃႈ။ ၸူၵ်းၶဝ်ႈၵႂႃႇႁေ သမ်ႉၵႂႃႇလႆႈမႃးငိုၼ်း ပဵၼ်ၼႅပ်ႇလူင်ဝႆႉၶႃႈ။ မၢင်ႁႃႈၶၼ် မၢင်ႁႃႈၶၼ်ၼႆႉ မီးဝႆႉတႃႇငိုၼ်း 1500။ မၼ်းၸင်ႇလၢတ်ႈၼႄပေႃႈမၼ်း ဢၼ်ၼႆႉပဵၼ်ငိုၼ်းၶႃႈ ဢၼ်ၶႃႈမီးသုၼ်ႇလႆႈ 1 ဝၼ်းႁႃႈၶၼ်ၼၼ်ႉ ၶႃႈႁွမ်ဝႆႉၶၢဝ်းတၢင်း 1 လိူၼ်ဢေႃႈ။ ၶႃႈဢမ်ႇၸၢႆႇၶႃႈ ဢမ်ႇသိုဝ်ႉၵိၼ်ၶဝ်ႈမုၼ်း ဢမ်ႇသိုဝ်ႉၵိၼ်ၶႃႈ ႁွမ်ဝႆႉႁေလႄႈ မီးဝႆႉငိုၼ်း 1500။ မိူဝ်ႈၼႆႉၶိုၼ်းၵူႈတီႈပေႃႈႁဝ်း 500 မီးဝႆႉငိုၼ်း 2000 ၶႃႈဢေႃႈ။ ငိုၼ်း 2000 ၼႆႉ မၼ်းၸႅတ်ႈၸၢင်ႇဢေႃႈ ၼႆႉပဵၼ်ငိုၼ်းၶႃႈၵႂႃႇယဝ်ႉ။ ဢၼ်ၵူႈတီႈပေႃႈႁဝ်း 500 ၼၼ်ႉတႄႉ ထႅင်ႈ 10 ဝၼ်းၼႆ ၵွပ်ႈၶႃႈလႆႈ 1 ဝၼ်း 500 ၼႆ ႁႃႈၶၼ်ၼႆလႄႈ ၶႃႈတေၶိုၼ်းလႆႈထႅင်ႈယူႇ။ ပေႃး 10 ဝၼ်း ၶႃႈတေၶိုၼ်းတႅၼ်းပေႃႈႁဝ်းယူႇ။ မိူဝ်ႈၼႆႉတႄႉ ငိုၼ်းၶႃႈမီးဝႆႉ 2000 ၶႃႈတေယွၼ်းၵၼ်ႇတေႃးပေႃႈႁဝ်းၶႃႈဢေႃႈ ပၼ်ပေႃႈႁဝ်းဢေႃႈ။ ၼင်ႈၶုပ်းၶဝ်ႇဝႆႈပေႃႈၶဝ် ၶုပ်းၶဝ်ႇဝႆႈႁေ ဢဝ်ငိုၼ်းၼႆႉ ယိုၼ်ႈပၼ်ပေႃႈၶဝ်ၶႃႈ။ ႁိူဝ်ႉ မႂ်းႁဵတ်းသင်လႃႇၼႆ ပေႃႈၶဝ်ၵေႃႈ ၵိုင်ႉၵၢင်ႉၵႂၢင်ႈၵႂႃႇၵမ်းလဵဝ်ၶႃႈ။ ၽိူဝ်ႇၵႂၢင်ႈၵႂႃႇယဝ်ႉၼႆ ၶိုၼ်းသိုပ်ႇလၢတ်ႈ ပေႃႈ ငိုၼ်း 2000 ၼႆႉ ပဵၼ်ငိုၼ်းၶႃႈ ဢၼ်ၸွႆႈထႅမ်ပေႃႈႁဝ်းၶႃႈၵူၺ်း။ ပေႃးၼႆ မိူဝ်ႈၽုၵ်ႈပေႃႈႁဝ်းယႃႇပေလူင်းၵၢၼ်ယဝ်ႉ။ ဢၼ်ပေႃႈႁဝ်းတေလႆႈငိုၼ်း 2000 မိူဝ်ႈၽုၵ်ႈၼၼ်ႉ ၶႃႈယွၼ်းလူႇပေႃႈႁဝ်းၶႃႈယဝ်ႉ။ ပေႃးၼႆ မိူဝ်ႈၽုၵ်ႈပေႃႈႁဝ်းဢွၼ်ၶႃႈၵႂႃႇၵိၼ်ၶဝ်ႈသွႆးၼႂ်းၵၢတ်ႇ ႁႂ်ႈပေႃႈႁဝ်းၸုင်မိုဝ်းၶႃႈ၊ ၶႃႈၶႂ်ႈၸုင်မိုဝ်းပေႃႈႁဝ်းႁေၵႂႃႇၵၢတ်ႇဢေႃႈ။ ပေႃးယဝ်ႉၼႆ ႁဝ်းၶႃႈၵႂႃႇလႄႇသူၼ်မေႃႇ၊ ပေႃႈႁဝ်းၶႆႈၼႄၶႃႈ ဢပုမ်ႇဢိတ်းၼိုင်ႈၶႃႈ၊ ၸွင်ႇတေပဵၼ်လႆႈၶႃႈႁိုဝ်ၼႆ ယွၼ်းၶေႃႈၵႂၢမ်းၼႆႉၶႃႈ။ ႁဵတ်းၼႆႁေလႄႈ ပေႃႈမၼ်းၵေႃႈ ဢဝ်ၵႂၢင်ႈၵႂႃႇၵမ်းလဵဝ်ႁေလႄႈ ၵွတ်ႇဢဝ်လုၵ်ႈမၼ်း၊ ၵွတ်ႇဢဝ်ယဝ်ႉႁေလႄႈ လုၵ်ႈ ပေႃးၸိူင်ႉၼၼ်တႄႉ ပေႃႈႁဝ်းၽိတ်းၵႂႃႇယဝ်ႉဝႃႈ။ လွင်ႈမဵတ်ႉတႃႇတၢင်းႁၵ်ႉၼႆႉ လုၵ်ႈပေႃးလႆႈသိုဝ်ႉဢဝ်တီႈပေႃႈ ဢၼ်ဝႃႈၼၼ်ႉ ဢမ်ႇထုၵ်ႇလီပဵၼ်။ ပေႃႈပွင်ႇၸႂ်ယဝ်ႉဝႃႈ ပွၵ်ႈတေမႃး ဢမ်ႇၶႂ်ႈႁႂ်ႈပဵၼ်ယဝ်ႉၼႃႇၼႆ ႁဵတ်းၼႆႁေလႄႈ လႆႈတွင်းပၢၼ်ႇၵၼ်ၵႂႃႇ။ ၼႆႉ ႁဝ်းၶႃႈၶိုၼ်းမႃးတူၺ်းထိုင်ၼႆ လွင်ႈဢၼ်ၼႆႉပဵၼ်သင်ၼႆ မဵတ်ႉတႃႇပေႃႈမႄႈၼႆႉ တေလႆႈႁူမ်ႇငမ်းၼိူဝ်လုၵ်ႈလၢင်းႁဝ်း မႅင်ႇယိုၼ်ႈပၼ် ဢၼ်ဝႃႈၼၼ်ႉ ပွင်ႇဝႃႈ ႁဝ်းၶႃႈ ၸိူဝ်းဢၼ်ပဵၼ်ပေႃႈမႄႈၼႆႉ လူင်လိုမ်းဝႆႉ ၵွပ်ႈၼႃႈၵၢၼ်တႃယေးၸဝ်ႈၵဝ်ႇႁေလႄႈ လႆႈၸုတ်ႈယွမ်းဝႆႉ လွင်ႈပၼ်တၢင်းႁၵ်ႉ လုၵ်ႈလၢင်းႁဝ်းဢေႃႈ ၼႆ လႆႈႁၼ်ဢၼ်ၼႆႉၶႃႈ။ ပေႃးၼႆ လွင်ႈမဵတ်ႉတႃႇတၢင်းႁၵ်ႉပေႃႈမႄႈၼႆႉ လမ်ႇလွင်ႈတႃႇလုၵ်ႈဢွၼ်ႇၵႃႈႁိုဝ်ၼႆ ဢိင်ၼိူဝ်ဢၼ်ၶႃႈၶႆႈၼႄၵႂႃႇၼႆႉႁေလႄႈ တေလႆႈပွင်ႇၸႂ်ၶႃႈ။ လွင်ႈၼႆႉပဵၼ် သုၼ်ႇပဵၼ်တူဝ်ပဵၼ်ၸႂ် သုၼ်ႇၶီႈၸိုၼ်ႈၼႆႉ ပႃးဝႆႉၼႂ်းၼၼ်ႉၶႃႈ။ ၼင်ႇၼၼ်ၶႃႈ ပေႃႈမႄႈၼႆႉ လႆႈၽၢတ်ႇၵၼ်ပႅတ်ႈၵၼ်၊ ၵမ်ႈၽွင်ႈၼႆႉ ပေႃႈမႄႈၽၢတ်ႇၵၼ်ပႅတ်ႈၵၼ် ဢိင်ၼိူဝ်ၵၢၼ်သုၼ်ႇတူဝ်ႁေလႄႈ ၽိတ်းၵၼ်မေႃးၵၼ်ယဝ်ႉႁေလႄႈ ပေႃႈမႄႈလႆႈပႅတ်ႈၵၼ်။ လုၵ်ႈလၢင်းၼႆႉ တေၵႂႃႇၸွမ်းၽႂ်၊ ၵႂႃႇၸွမ်းဢူႈၵေႃႈဢမ်ႇလႆႈ မႄႈၵေႃႈဢမ်ႇလႆႈ ၵွင်ပူႇၵွင်ပႃႁေလႄႈ လႆႈပဵၼ်လွင်ႈတိူဝ်ႉၶိူၵ်ႈၽၢႆႇမုၼ်းလႅင်း ၶိုၼ်ႈယႂ်ႇတႃႇလုၵ်ႈဢွၼ်ႇ၊ လႆႈတိူဝ်ႉၶိူၵ်ႈတႃႇသွၼ်လိၵ်ႈသွၼ်လၢႆး၊ လႆႈတိူဝ်ႉၶိူၵ်ႈၽၢႆႇတွၼ်ႈတူဝ်လႄႈတွၼ်ႈၸႂ်လုၵ်ႈဢွၼ်ႇၵႂႃႇ။ ၸိူဝ်းၼႆႉၼႆ ပွင်ႇဝႃႈ ပေႃႈမႄႈဢမ်ႇႁၼ်ထိုင်ႁေလႄႈ လႆႈပဵၼ်ၵႂႃႇ။ ၸိူဝ်းၼႆႉၼႆ ႁႂ်ႈႁဝ်းၶႃႈလႆႈႁူႉႁၼ်ႁေလႄႈ ပူၵ်းပွင်လုမ်းလႃးပၼ်လုၵ်ႈဢွၼ်ႇ၊ ႁႂ်ႈပၼ်မဵတ်ႉတႃႇတၢင်းႁၵ်ႉပၼ်လုၵ်ႈဢွၼ်ႇသေၵမ်းၼႆ ဢၼ်ၼႆႉၵေႃႈ ၶႂ်ႈတိုၵ်းသူၼ်းဝႆႉဢၼ်ၼိုင်ႈၼႆၶႃႈ။ သမ်ႉထႅင်ႈဢၼ်ၼိုင်ႈ သုၼ်ႇၵႅတ်ႇၶႄႁႄႉၵင်ႈပၼ်လုၵ်ႈဢွၼ်ႇ မၢႆသွင်ၶႃႈ။ မိူဝ်ႈၵႆႈၼၼ်ႉ ၼႂ်းသုၼ်ႇ 54 ၼၼ်ႉ ႁၢမ်ႈမိူၼ်ၵၼ်မိူၼ်ၵၼ် ၽၢႆႇမဵတ်ႉတႃႇတၢင်းႁၵ်ႉ မိူၼ်ၼင်ႇလုၵ်ႈဢွၼ်ႇၼိုင်ႈၵေႃႉၼႆႉ မၼ်းၵိူတ်ႇတီႈလႂ် ဝဵင်းလႂ် ဝၢၼ်ႈလႂ် ပွင်ႇဝႃႈ တေလႆႈႁဵတ်းပၼ်ၶႅပ်းမၢႆၽၢင် လွင်ႈဝႃႈမၼ်းမီးလၵ်းထၢၼ် ယူႇဝၢၼ်ႈလႂ် မိူင်းလႂ် ဢၼ်ဝႃႈၼၼ်ႉ တေလႆႈႁဵတ်းပၼ်ၶႅပ်းမၢႆၽၢင် ႁွင်ႉဝႃႈ မၢတ်ႈပုင်ႇတိၼ်ႇၼၼ်ႉၼႃႇ။ ၸင်ႇဝႃႈ လုၵ်ႈဢွၼ်ႇၼႆႉ တေလႆႈႁဵတ်းပၼ်ၶႅပ်းမၢႆၽၢင် မၢတ်ႈပုင်ႇတိၼ်ႇၶဝ်ၶႃႈ။ ပေႃးဝႃႈဢမ်ႇႁဵတ်းပၼ်ၼႆ ပွင်ႇဝႃႈ သုၼ်ႇလွင်ႈပဵၼ်တူဝ်ပဵၼ်ၸႂ်ၼႆႉ ၸုတ်ႈယွမ်းၵႂႃႇထႅင်ႈဢၼ်ၼိုင်ႈၼႆ ဝႃႈၼႆၶႃႈ။ ထႅင်ႈဢၼ်ၼိုင်ႈ တေႃႈလဵဝ် မၢႆသွင်ၼႆႉ ပဵၼ်လွင်ႈၵႅတ်ႇၶႄႁႄႉၵင်ႈ လွင်ႈၵႅတ်ႇၶႄႁႄႉၵင်ႈပၼ်လုၵ်ႈဢွၼ်ႇ ဢၼ်ဝႃႈၼၼ်ႉ မိူၼ်ၼင်ႇတူၼ်ႈ မိူဝ်ႈၵႆႈၶႃႈၶႆႈၼႄၵႂႃႇၼၼ်ႉၶႃႈ။ ၸိူဝ်ႉၽၼ်းဢွၼ်ႇၼိုင်ႈမဵတ်ႉႁေလႄႈ ပဵၼ်တူၼ်ႈမႃး ႁႂ်ႈပေႃးယႂ်ႇသုင်မႃး မီးမွၵ်ႇမီးမၢၵ်ႇမႃးၼၼ်ႉ မူင်ႈမႅင်းၵေႃႈတေယႃႉၵဝ်း၊ မူင်ႈမႅင်းတႂ်ႈလိၼ် ၼိူဝ်လိၼ် ဢမ်ႇၼၼ်လႄႈ တူဝ်သတ်း ဢမ်ႇၼၼ်လႄႈ ၵူၼ်းႁဝ်းၶႃႈ တေၸၢင်ႈၵႂႃႇယႃႉႁေလႄႈ တေလႆႈလူႉ တေလႆႈတၢႆၵႂႃႇ။ ၼင်ႇၼၼ်ယဝ်ႉ ၵူၼ်းႁဝ်းၶႃႈ ၼိုင်ႈၵေႃႉပဵၼ်ၵူၼ်းမႃး ဢၼ်ဝႃႈၼၼ်ႉၵေႃႈ တေၸၢင်ႈမီးၽေးၶဵၼ်။ ၽေးၶဵၼ်သင်လၢႆလၢႆၶႃႈလႃႇၼႆ မိူၼ်ၼင်ႇ တႃႇၵူၼ်းႁဝ်းၼိုင်ႈၵေႃႉ လွင်ႈၵႅတ်ႇၶႄႁႄႉၵင်ႈပၼ် မၼ်းတေမီးၽေးၶဵၼ်။ ၽေးၶဵၼ်သင်လႃႇၼႆ မၢႆၼိုင်ႈ ၽေးၶဵၼ်ယႃႈမဝ်းၵမ် ဢၼ်ႁဝ်းၶႃႈလႆႈႁူပ်ႉထူပ်းယူႇတေႃႈလဵဝ်ၶႃႈ။ ယႃႈမဝ်းၵမ် ၽေးၶဵၼ်ယႃႈမဝ်းၵမ်၊ ၽေးၶဵၼ်လွင်ႈတေႃႇလွင်း၊ ၽေးၶဵၼ်လွင်ႈဝႃႈ ပေႃႈမႄႈပိုၼ်ႉပႅတ်ႈၶဝ်ဝႆႉ ၽႃႇဝၢင်းပႅတ်ႈဝႆႉ ဢမ်ႇဢဝ်ပုၼ်ႈၽွၼ်းဝႆႉ ဢမ်ႇပၼ်ၶိုၼ်ႈႁူင်းႁဵၼ်း ဢမ်ႇလဵင်ႉဢိမ်ႇ ၽေးၶဵၼ်ၸိူဝ်းၼႆႉ လုၵ်ႈဢွၼ်ႇၼႆႉ လႆႈႁူပ်ႉထူပ်းၶႃႈ။ ၽေးၶဵၼ်ၵိုင်ႉၵၢင်ႉႁေလႄႈ ဢၼ်ပဵၼ်ၽေးၶဵၼ်လူတ်ႉၵႃးၽႃႇၺႃးလႄႈသင်၊ ၽေးၼမ်ႉၽေးၾႆးလႄႈသင် ၸိူဝ်းၼႆႉ လုၵ်ႈဢွၼ်ႇႁဝ်းၶႃႈ တေလႆႈႁူပ်ႉထူပ်းဢေႃႈ။ သမ်ႉထႅင်ႈ လွင်ႈဝႃႈ ၵႃႉၶၢႆၵူၼ်း ဢဝ်လုၵ်ႈဢွၼ်ႇ ၵႃႉၶၢႆတေႃႇၵၼ် ၸိူဝ်းၼႆႉ မိူၼ်ၼင်ႇ ၵႂႃႇၶၢႆတေႃႇမိူင်းထႆး ၶၢႆတေႃႇၼႂ်းမိူင်းၶႄႇ။ ပေႃးဝႃႈ လုၵ်ႈယိင်းသၢဝ်ဢွၼ်ႇႁၢင်ႈလီ 15